မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၸၢႆးတႃႉၵူၼ်းလၢႆးၶႃႈ ၺႃးယိုဝ်းလူႉသဵင်ႈသၢႆၸႂ် တီႈၼႂ်းသူၼ်သူမ်ႈမိူင်းၾၢင်ၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ ၸၢႆးဝႃႇလိၵ်ႉတႃႉ ဢမ်ႇၼၼ်ႁွင်ႉ ၸၢႆးတႃႉ ဢႃႇယုလႆႈ 40 ပၢႆ ၵူၼ်းလၢႆးၶႃႈ ၺႃးယိုဝ်းထိုင်တီႈပေႃးလူႉသဵင်ႈသၢႆၸႂ် တီႈႁိူၼ်းဢၼ်မီးဝႆႉတီႈၼႂ်းသူၼ်သူမ်ႈ တီႈဝၢၼ်ႈမႄႈသုၼ်ၼွႆႉ ဢိူင်ႇမႄႈသုၼ် ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆး။ ၽွင်းမၼ်းၸၢႆးလႄႈတင်းမေး ၵိၼ်ၶဝ်ႈၶမ်ႈယဝ်ႉသေ တိုၵ်ႉႁၢင်ႈႁႅၼ်းၽၵ်းဝႆႉ တႃႇထဵင်ဝၼ်းၼိုင်ႈ ၺႃးယိုဝ်းလၢႆလၢႆႁွႆးသေၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉဝႃႈၼႆ။ ၼၢင်းၶိူဝ်းၵေႃႈပဵၼ်လၢၼ်ယိင်း လၢတ်ႈၼႄတီႈၶၢဝ်ႇသၢႆမွၵ်ႇႁွမ်ဝႃႈ မိူဝ်ႈၽွင်းၼႃႉ တိုၵ်ႉၼင်ႈသေႁဵတ်းၽၵ်းယူႇၼၼ်ႉ ယူႇယူႇၵေႃႈ မီးၵူၼ်းၶဝ်ႈမႃးယိုဝ်းၵမ်းလဵဝ်ဢေႃႈ။ ဢမ်ႇတၼ်းလႆႈလၢတ်ႈၵႂၢမ်းသင် ၶဝ်ၵေႃႈဢမ်ႇလၢတ်ႈၵႂၢမ်းသင် မႃးယူႇတီႈၼိုင်ႈႁႅဝ်ၵေႃႈ လွမ်ယိုဝ်းသႂ်ႇဢေႃႈ။ ၵူၼ်းဢၼ်မႃးယိုဝ်းၼၼ်ႉ လႅပ်ႈပဵၼ်ၵူၼ်းမီးၸႂ်တီႈၵၼ်လႄႈ လႅပ်ႈပဵၼ်ၵူၼ်းႁိမ်းႁွမ်း ၸိူင်ႉၼၼ်ၵူၺ်းၶႃႈ။ ၵူၺ်းၵႃႈဝႃႈ ႁူဝ်ယွႆႈယႅမ်ႈမၼ်း လႄႈ ၵူၼ်းဢၼ်မႃးယိုဝ်းၼၼ်ႉ ပဵၼ်ၽႂ်တႄႉတႄႉၼႆၼၼ်ႉတႄႉၵေႃႈ တၢင်းၾၢႆႇပလိၵ်ႈၶဝ်ၼႆႉ တိုၵ်ႉထတ်းတူၺ်းယူႇဝႃႈၼႆဢေႃႈ ဝႃႈၸိူင်ႉၼႆၶႃႈ။ ႁိူၼ်းဢၼ်ၶဝ်ယူႇၼႆႉ ပဵၼ်ႁိူၼ်းဢၼ်ပေႃႈလဵင်ႉႁဵတ်းဝႆႉၼႂ်းသူၼ်သေ ပၼ်ၵူၼ်းႁဵတ်းၵၢၼ် ပၼ်ၵူၼ်းပႂ်ႉသူၼ်ယူႇသဝ်းၸိူင်ႉၼႆၶႃႈ။ ၼႃႈႁိူၼ်းၶဝ်ၼၼ်ႉ မႃးယူႇဝႆႉတီႈၼႆႈၵေႃႈ မီးၶၢဝ်းတၢင်း 7 ပီပၢႆ ၸိူဝ်းၼႆႉယဝ်ႉၼႆဢေႃႈ။ ၼၢင်းၶိူဝ်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈလဵဝ် တူဝ်ၼႃႉၶဝ်ၼၼ်ႉၼႆ ပိူၼ်ႈဢဝ်သူင်ႇဝႆႉတီႈႁူင်းယႃ ပိူၼ်ႈတေထတ်းတူၺ်းထႅင်ႈဝႃႈ ၺႃးယိုဝ်းၸိူင်ႉႁိုဝ် လွင်ႈတၢင်းႁူဝ်ယွႆႈယႅမ်ႈမၼ်း ပဵၼ်ၸိူင်ႉႁိုဝ်ဝႃႈသင်ဝႃႈၸိူဝ်းၼႆႉ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ပေႃးဝႃႈမီးၽူႈယႂ်ႇၸႂ်လီ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်း ယိုၼ်ႈမိုဝ်းမႃးၸွႆႈမႃးထႅမ်ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ တေယိၼ်းၸူမ်းတႄႉတႄႉ ယွၼ်ႉပိူဝ်ႈဝႃႈၶဝ်ၼႆႉၵေႃႈ ဢမ်ႇပေႃးႁူႉလွင်ႈမၢႆမီႈ လွင်ႈဢမူႉၶတီးဝႃႈသင်ဝႃႈၸိူဝ်းၼႆႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸၢႆးတႆးထိူၼ်ႇ ၽူႈတူင်ႉၼိုင်ၸွႆႈထႅမ် တူင်ႇဝူင်းၵူၼ်းတႆး ဝဵင်းၵဵင်းမႂ်ႇ လၢတ်ႈၼႄတီႈသၢႆမွၵ်ႇႁွမ်ဝႃႈ သင်ပီႈၼွင်ႉၶႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇသေ ယိုၼ်ႈမိုဝ်းယွၼ်းတၢင်းၸွႆႈထႅမ်မႃးၼႆတႄႉ ႁဝ်းၶႃႈယိၼ်းလီၶတ်းၸႂ် ႁဝ်းၶႃႈယိၼ်းလီတေၶတ်းၸႂ်သေ ၸွႆႈထႅမ်ပၼ်ၶႃႈဢေႃႈ။ လႄႈ ၶႂ်ႈတိုၵ်းသူၼ်းထိုင် ပီႈၼွင်ႉႁႅင်းၵၢၼ်ႁဝ်းၶႃႈ ယူႇသၢင်ႈသဝ်းဝႆႉတီႈလႂ်တၢင်းလႂ်သေဢမ်ႇဝႃႈ ႁႂ်ႈလႆႈမေႃယူႇမေႃၵိၼ် မေႃၾၢင်ႉယူႇၾၢင်ႉၵိၼ် ႁႂ်ႈလႆႈမေႃႁၵ်ႉၵၼ် မီးသင်ၵေႃႈ ၸွႆႈထႅမ်ၵၼ် မီးလွင်ႈတၢင်းသင်ၵေႃႈ ႁႂ်ႈလႆႈဢုပ်ႇဢူဝ်းၼႄၵၼ် ဝႃႈၼႆၶႃႈ။ ၸၢႆးတႃႉၼႆႉ ၸိုဝ်ႈပေႃႈႁွင်ႉဝႃႈ လုင်းၸိင်ႇတႃႇ ၸိုဝ်ႈမႄႈႁွင်ႉဝႃႈ ပႃႈလူႇ ပဵၼ်လုၵ်ႈၵေႃႉလဵဝ် ယူႇတီႈဢိူင်ႇႁၢႆးသႅင် ဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း။ တႄႇၼႃႈႁိူၼ်းၸွမ်းၼၢင်းဝႃႇ မီးလုၵ်ႈႁူမ်ႈၵၼ်သၢမ်ၵေႃႉ လုၵ်ႈယိင်းၵေႃႉယႂ်ႇ ဢႃႇယုမီး 22 ပီ လုၵ်ႈၸၢႆးၵေႃႉထီႉသွင် ဢႃႇယုမီး 20 ပၢႆ လုၵ်ႈၸၢႆးၵေႃႉလဵၵ်ႉသုတ်း ဢႃႇယုမီး 10 ပီပၢႆ ၶဝ်ႁဵတ်းၵၢၼ်ၼႂ်းမိူင်းထႆး ၶၢဝ်းတၢင်းမီး 7 ပီပၢႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၵႂႃႇ မိူဝ်ႈၶမ်ႈဝႃးၼၼ်ႉၵူၺ်းၼႆၶႃႈဢေႃႈ။ ၶႃႈ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈ။ ၼင်ႇႁိုဝ် ပီႈၼွင်ႉဢူၺ်းၵေႃႉ လႄႈ ၵူၼ်းဝၢၼ်ႈၵူၼ်းမိူင်းလဵဝ်ၵၼ် ပေႃးတေလႆႈႁပ်ႉႁူႉႁပ်ႉႁၼ် ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်ၼႆၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈဢေႃႈ။ ယိၼ်းၸူမ်းယိၼ်းၼမ်ၶႃႈ။ မႂ်ႇသုင်ၶႃႈ။